ဢေႃႈၶႃႈ မႂ်ႇသုင်ပီႈၼွင်ႉဢူၺ်းၵေႃႉၶဝ် တင်းမူတ်းတင်းသဵင်ႈ။ မိူဝ်ႈၼႆႉၵေႃႈ ၶႃႈတေဢွၼ်ဢဝ် ပီႈၼွင်ႉဢူၺ်းၵေႃႉႁဝ်းၶဝ် မႃးလဵပ်ႈႁဵၼ်းတူၺ်းဝႃႈ တုင်းၸိူဝ်ႉၸၢတ်ႈၸွမ်ပိဝ်တႆး လိူင်ၶဵဝ်လႅင်ၶၢဝ် လႆႈထုၵ်ႇမၵ်းမၼ်ႈမႃးမိူဝ်ႈလႂ် ပဵၼ်ၽႂ် ၽူႈလႂ်လႄႈ ၵေႃႉၶူင်သၢင်ႈဢွၵ်ႇမႃး ၸဵမ်လူၺ်ႈလွင်ႈၵႂၢမ်းတၢင်ႇၸွမ်ပိဝ်ၸိူဝ်းၼႆႉသေ ႁဝ်းမႃးလဵပ်ႈႁဵၼ်းတူၺ်းၵႂႃႇၸွမ်းၵၼ်ၶႃႈၼေႃႈ။ ဢၼ်ၼႆႉၶႃႈၶဝ်ၵေႃႈ ၵႆႉလႆႈငိၼ်းမႃးလၢႆလၢႆတီႈလၢႆလၢႆၵေႃႉ ၵမ်ႈၽွင်ႈၵေႃႈဝႃႈ ပဵၼ်တႆးၵႂႃႇဢဝ်ၶွင်မၢၼ်ႈ ၵမ်ႈၽွင်ႈၵေႃႈဝႃႈ ပဵၼ်မၢၼ်ႈၵႂႃႇဢဝ်ၶွင်တႆးၼႆသေ ပဵၼ်လွင်ႈဢၼ်ဢမ်ႇၸႅင်ႈလႅင်းလႄႈ ဝၼ်းမိူဝ်ႈၼႆႉ ႁဝ်းမႃးလဵပ်ႈႁဵၼ်းတူၺ်းဝႃႈ ဢၼ်လႂ်ပဵၼ်ၶွင်မၢၼ်ႈ ဢၼ်လႂ်ပဵၼ်ၶွင်တႆးၼႆသေ ႁဝ်းမႃးထွမ်ႇတူၺ်းၸွမ်းၵၼ်ၵႂႃႇၶႃႈ။ တုင်းၸိူဝ်ႉၸၢတ်ႈ ဢၼ်မီးသီလိူင်ၶဵဝ်လႅင်သၢမ်တႃ မီးဝူင်းလိူၼ်ၶၢဝ်ယူႇၼႂ်းၵၢင်လႄႈ ထုၵ်ႇမၵ်းမၼ်ႈမႃး မိူဝ်ႈလိူၼ်ၾႅပ်ႇဝႃႇရီႇ ဝၼ်းထီႉ 7 မိူဝ်ႈပီ 1947 ၸွမ်းၼင်ႇၵၢင်ၸႂ် တူဝ်တႅၼ်းၽူႈၼမ်းတႆးလႄႈ တူဝ်တႅၼ်းၸဝ်ႈၾႃႉ ဢၼ်မီးၸဝ်ႈၶုၼ်ပၢၼ်းၸိင်ႇ ၸဝ်ႈၾႃႉလူင်ၼမ်ႉသၼ်ႇ ႁူဝ်ပဝ်ႈၶွင်ႇသီႇၸိုင်ႈတႆး ႁူမ်ႈတင်း ၽဵင်းၵႂၢမ်းၸိူဝ်ႉၸၢတ်ႈ ၵႂၢမ်းတၢင်ႇၸွမ်ပိဝ် ဢၼ်တွၵ်ႇတိူဝ်ႇပႃႉၺၢၼ်ႇ ပဵၼ်ၽူႈၶူင်တႅမ်ႈဢွၵ်ႇ။ လိူဝ်ၼၼ်ႉ ဢိင်လူၺ်ႈၶဝ်ၸဝ်ႈတင်း 14 ၸဝ်ႈ ဢွၼ်ႁူဝ်ၼမ်းၼႃႈသေ ႁူမ်ႈၼမ်ႉၵတ်ႉ တၢင်းၶတ်းၸႂ် ယုၵ်ႉဢဝ်ၶွင်ႇသီႇၸိုင်ႈတႆးၼမ်းၼႃႈ ပဵၼ်ၶဵတ်ႇမၢႆၵၢၼ်ၽွမ်ႉႁူမ်ႈ ပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်တင်းၸဝ်ႈၾႃႉလႄႈ ၽူႈၼမ်းၵူၼ်းမိူင်း မီးလွင်ႈၸမ်ၸႂ် ၵိူဝ်းလီသၢၼ်မိုဝ်းၵၼ် ပိုတ်ႇသၢင်ႈတႃႇမိူင်းတႆးၵွၼ်းၶေႃ။ ၽၢႆႇၼိုင်ႈၵေႃႈ ပဵၼ်ၵၢၼ်ႁိပ်ႈၼႅတ်ႈ ပိူဝ်ႈတႃႇႁဵတ်းဢွၵ်ႇၶူင်သၢင်ႈ တုင်းၸိုင်ႈတႆး ႁႂ်ႈတူဝ်ႈတၼ်းဝၼ်းလွတ်ႈလႅဝ်းၵွၼ်းၶေႃ ဢၼ်ဢင်းၵိတ်ႉ တေပူတ်းဢႅၵ်ႇၼၼ်ႉ ၸင်ႇလႆႈဝၵ်ႉတၢဝ်းဢဝ် ဢၼ်ပဵၼ်ပိူင်တႅၵ်ႈ တုင်းၸၢတ်ႈမၢၼ်ႈ လိူင်ၶဵဝ်လႅင် ၼႂ်းတူင်ႇဝူင်းၵၢင် မီးႁၢင်ႈၼူၵ်ႉယုင်း ယူႇၼိူဝ်ပိုၼ်ႉဝူင်းသီၶၢဝ်ၼၼ်ႉ ၸႂ်ႉဝႆႉသေၵွၼ်ႇ။ မိူဝ်ႈလႂ်မိူင်းတႆးၵွၼ်းၶေႃယဝ်ႉ ၸင်ႇၵွႆႈမႃးလႅၵ်ႈလၢႆႈပိၼ်ႇမႂ်ႇ ဢဵၼ်းဢၢၼ်းဝႆႉၼင်ႇၼႆ။ ၼႂ်းၶၢဝ်းတၢင်းၵၢၼ်ၵိူတ်ႇဢွၵ်ႇမီးမႃး တုင်းၸိူဝ်ႉၸၢတ်ႈၸိုင်ႈတႆးၼႆႉ ပေႃးတႅၵ်ႈတင်းၸူဝ်ႈပၢၼ်ဢႃႇယုၵူၼ်းႁဝ်းၸိုင် ၶႂ်ႈဝႃႈ 1 ၸူဝ်ႈပၢၼ်ယဝ်ႉ။ မိူဝ်ႈမီးဢႃႇယုယိုတ်ႈယၢဝ်းမႃးထိုင် 77 ပီသေတႃႉ ၽွၼ်းၵၢၼ် ၼမ်ႉတွၼ်းၽွၼ်းလီ မီးသင်ၽွင်ႈ မီးၸိူင်ႉႁိုဝ်။ ပဵၵ်ႉသမ်ႉဝႃႈ ပဵၼ်တႃႇၸႂ်ႉၸူဝ်ႈၶၢဝ်းၵူၺ်းၵေႃႈလီ။ ၽၢႆႇၼိုင်ႈၵေႃႈ တုင်းၸိူဝ်ႉၸၢတ်ႈ မၢႆၵႂၢမ်းဝႃႈ ပဵၼ်ၶဵတ်ႇမၢႆၶိူင်ႈၶွင်ၸိူဝ်ႉၸၢတ်ႈ ဝၢၼ်ႈမိူင်းၼိုင်ႈလုၵ်ႈလႄႈ ပဵၼ်ၶိူင်ႈမၢႆ ၽၢင်ႁၢင်ႈၸိုင်ႈမိူင်း ဢၼ်ၸီႉၸမ်ႈမွၵ်ႇထိုင် ထႃႇၼၸၼ်ႉထၢၼ်ႈ ၸိူဝ်ႉၸၢတ်ႈၸိုင်ႈမိူင်း။ ၵူၺ်းၵႃႈ ၶေႃႈၵိၼ်ၵႅၼ်ႇပၢင်လူင်လႄႈ မိူင်းႁူမ်ႈတုမ် ႁၢင်ႉပဵၼ်မၼ်းၵႂႃႇၵေႃႈ မိူၼ်ႁၢင်ႈတုင်းၸိုင်ႈတႆး ဢမ်ႇလႅပ်ႈၶႂ်ႈမီးၵႃႈၶၼ်ၵႃႈႁိုဝ် ၵမ်ႈၼမ် တႄႇမီးၵူၼ်းတႆးဢဝ် ၵႂႃႇၸႂ်ႉတိုဝ်း ၶႂ်ႈတူဝ်ႈၵႂႃႇၵူႈတီႈ ဢမ်ႇဝႃႈၼႂ်းပိုၼ်ႉတီႈၵၢၼ်သႃႇသၼႃႇ ၵၢၼ်ၾိင်ႈငႄႈ ႁူမ်ႈတင်းၼႂ်းပိုၼ်ႉတီႈၶႅၵ်ႇလီပၢင်ၸႃႉ။ ယွၼ်ႉၼၼ်ၵေႃႈ ပိူင်ၼိုင်ႈ ပဵၼ်လွင်ႈႁဵတ်းႁႂ်ႈၸၢဝ်းၶိူဝ်းၼႂ်းမိူင်းတႆး လၢႆလၢႆၸၢဝ်းၶိူဝ်း ဢမ်ႇၶႂ်ႈႁၢၼ်ႉၸႂ် ဢမ်ႇၶႂ်ႈယွမ်းႁပ်ႉသေ ၶူင်သၢင်ႈႁဵတ်းဢွၵ်ႇ တုင်းၸၢတ်ႈၽႂ်မၼ်း ပဵၼ်ၶွင်ၶိူဝ်းၵူၼ်းၸဝ်ႈၵဝ်ႇႁင်းၵူၺ်းလႄႈ မိူဝ်ႈမီးတုင်းၸၢတ်ႈၵေႃႈ ၶႂ်ႈမီးၽႅၼ်ႇလိၼ်တူဝ်ၵဝ်ႇႁင်းၵူၺ်းၶေႃၶေႃၵေႃႈ ဢမ်ႇပႅၵ်ႇ။ ၵူၺ်းၵႃႈ ပေႃးႁဝ်းဢမ်ႇမေႃယူႇႁူမ်ႈၵၼ် တေၸၢင်ႈပဵၼ်ပၼ်ႁႃလူင် ဢၼ်တေၵိူတ်ႇၶိုၼ်ႈၼႂ်းဝၼ်းမိူဝ်းၼႃႈၼၼ်ႉယဝ်ႉ။ ပေႃးႁဝ်းဢမ်ႇမေႃပိၼ်ႇပၢႆႇ ၼပ်ႉၼႃႈထိုဝ်တႃၵၼ် ဢမ်ႇမေႃဢွမ်ႇလွမ်ႉၽွမ်ႉပဵင်းၵၼ်လႄႈ ဢမ်ႇမေႃယွမ်းႁပ်ႉၵၼ် တုင်းၸိူဝ်ႉၸၢတ်ႈ ပဵၼ်သိင်ႇၶွင်တၢင်တူဝ်ၸိုင်ႈမိူင်း ဢၼ်မီးၵူၼ်းမိူင်းလၢႆလၢႆၸၢဝ်းၶိူဝ်းယူႇႁူမ်ႈၵၼ် ဢမ်ႇၸႂ်ႈတၢင်တူဝ်ၸိူဝ်ႉၶိူဝ်းလႂ်ၶိူဝ်းၼိုင်ႈ ၼႂ်းၸၢဝ်းၶိူဝ်းတင်းသဵင်ႈ။ လိူဝ်သေဝႃႈ ၸိုင်ႈမိူင်းၼၼ်ႉ မီးၶိူဝ်းၵူၼ်းၶိူဝ်းလဵဝ် ၵွပ်ႈၼၼ် တေဢဝ်ၸႂ်ႉတိုဝ်းမိူဝ်ႈ ၵဵဝ်ႇလူၺ်ႈလွင်ႈၸိူဝ်ႉၸၢတ်ႈဝၢၼ်ႈမိူင်းၼၼ်ႉၵူၺ်း။ ပေႃးၼၼ် ၸင်ႇပဵၼ်ၸွမ်းလၵ်းၵၢၼ်ၸိုင်ႈမိူင်းတင်းလူၵ်ႈၶဝ်ၼပ်ႉထိုဝ်။ ၵၢၼ်ၾိင်ႈငႄႈ ၵၢၼ်သႃႇသၼႃႇ ဢမ်ႇၸမ်ပဵၼ်တၵ်းတေလႆႈၸႂ်ႉတုင်းၸိူဝ်ႉၸၢတ်ႈၵူႈတီႈ။ ၵၢၼ်ၾိင်ႈငႄႈမၼ်းမီး ၶဵတ်ႇမၢႆၽၢင်ႁၢင်ႈၶွင်မၼ်းယူႇႁင်းမၼ်း ဢမ်ႇဝႃႈပွႆးလၢမ်း ပွႆးပၢင်လႂ်ပွႆးသင် တုင်းၸိူဝ်ႉၸၢတ်ႈ ဢမ်ႇထုၵ်ႇလီဢဝ်မႃးၸႂ်ႉပဵၼ်ၶိူင်ႈမၢႆၽၢင်ႁၢင်ႈ ပွႆးငၢၼ်းႁိုဝ် ပၢင်ၵူႈပၢင် လိူဝ်သေပဵၼ်ပၢင်ပွႆးဢၼ်ၵဵဝ်ႇၶွင်ႈၵၢၼ်ၸိူဝ်ႉၸၢတ်ႈ ပေႃးၼၼ်ၸင်ႇတုင်းၸိူဝ်ႉၸၢတ်ႈႁဝ်းတေမီးၵႃႈၶၼ် တေမီးၵၢၼ်ၼပ်ႉယမ်ယိင်ႈယႂ်ႇ။ ၵၢၼ်ႁၵ်ႉၸိူဝ်ႉၸၢတ်ႈလႄႈ ၵၢၼ်မိုတ်ႈသူင်ၼၼ်ႉဢမ်ႇၽိတ်း ၵူၺ်းၵေႃႈ တုင်းၸိူဝ်ႉၸၢတ်ႈၼၼ်ႉ ပေႃးႁဝ်းဢဝ်မႃးၸႂ်ႉၽိတ်းတီႈၽိတ်းတၢင်းၼႆ တေႁဵတ်းႁႂ်ႈၵႃႈၶၼ်မၼ်းဝဝ်ႇဝၢင်းလူတ်းလူင်း။ ပေႃးၸႂ်ႉမႅၼ်ႈတီႈမႅၼ်ႈလွင်ႈမၼ်းၵေႃႈ တေမီးၵႃႈၶၼ် တေပဵၼ်တီႈၼပ်ႉယမ်သုင် ၵူၼ်းတၢင်ႇၸၢတ်ႈၵေႃႈ တေဢမ်ႇလူလၢႆ ဢမ်ႇဝႆႉမဝ်မၢင်။ မိူင်းၼိုင်ႈမိူင်း ဢၼ်မီးလုမ်းတၢင်ၸိုင်ႈတၢင်ႇမိူင်းမႃးပၵ်းယူႇၼၼ်ႉ တေလႆႈႁၼ်ၶဝ်ပူၵ်းတုင်းၸိူဝ်ႉၸၢတ်ႈၸိုင်ႈမိူင်းၼၼ်ႉဝႆႉ။ ပဵၼ်ၶဵတ်ႇမၢႆ ဢၼ်ၼႄထိုင်ဝႃႈ ပဵၼ်ဢွင်ႈပိုၼ်ႉတီႈလွတ်ႈလႅဝ်းၶွင်ၶဝ် ၽႂ်တၵ်းတေဢမ်ႇလႆႈၶဝ်ႈၵႂႃႇလူလၢႆလႆႈ။ ဢမ်ႇဝႃႈၸဝ်ႈၶွင်မိူင်းမိူင်းၼၼ်ႉ ပေႃးဢမ်ႇလႆႈဢၶႂၢင်ႉ ဢမ်ႇလႆႈလွင်ႈႁူမ်ႈမိုဝ်းၸိုင် တၵ်းတေၶဝ်ႈၵႂႃႇႁဵတ်းတႂ်ႈႁဵတ်းၼိူဝ် ၵႂႃႇၵူတ်ႇၵႂႃႇထတ်းတၢမ်ၸႂ်ဢမ်ႇလႆႈ။ ဢမ်ႇဝႃႈပိုၼ်ႉတီႈပၢင်တိုၵ်းၵေႃႈလီ ပေႃးဝႃႈယိုတ်းလႆႈဝၢၼ်ႈလႆႈမိူင်းၵေႃႈလီ ယိုတ်းလႆႈပိုၼ်ႉတီႈၼႂ်းပၢင်တိုၵ်းၵေႃႈလီ ပိူင်တႅၵ်ႈမိူၼ်ၼင်ႇ ရတ်ႉသျႃးလႄႈ ယူႇၶရဵၼ်း ဢၼ်ႁဝ်းႁၼ်ယူႇၼၼ်ႉ ၽႂ်တိုၵ်းပေႉလႆႈတီႈလႂ်ၵေႃႈ ပၵ်းတုင်းၸိူဝ်ႉၸၢတ်ႈၸဝ်ႈၵဝ်ႇဝႆႉ ပဵၼ်ၶဵတ်ႇမၢႆၼၼ်ႉ ပွင်ႇဝႃႈ ပဵၼ်ပိုၼ်ႉတီႈၶွင်ၵဝ်ၼႆၼၼ်ႉယဝ်ႉ။ တုင်းၸိူဝ်ႉၸၢတ်ႈၼႆႉ မီးဢူႈငဝ်းယိင်ႈယႂ်ႇသုင်လႄႈ ပဵၼ်ၼႃႈတႃၸိုင်ႈမိူင်းၼိုင်ႈလုၵ်ႈ။ ယွၼ်ႉၼႆ ပေႃးႁဝ်းမေႃၸႂ်ႉမႅၼ်ႈတီႈမၼ်းၵေႃႈ တေပဵၼ်ၶဵတ်ႇမၢႆ ၾၢင်ႁၢင်ႈၵၢၼ်ၼပ်ႉယမ် ၼႂ်းၵူၼ်းမူႇမၢၵ်ႈၼမ် ၵူၼ်းတင်းမိူင်းႁဝ်းလႄႈ တၢင်ႇၸၢတ်ႈ။ ပေႃးႁဝ်းမေႃၸႂ်ႉထုၵ်ႇတီႈမၼ်းၵေႃႈ တေပဵၼ်ၵၢၼ်ႁိတ်ႉမၵ်ႉသူင်မိုတ်ႈ ၾႅၼ်ႇသျိၼ်ႇလၢႆလၢႆၵူၺ်း။ ဢေႃႈၶႃႈ ၶၢဝ်ႇဢၼ်ၼႆႉၵေႃႈ ဢိင်ဢဝ်မႃးတီႈၶၢဝ်ႇၽူႈတွႆႇႁွၵ်ႈ။ သင်ၸိူဝ်ႉဝႃႈ ၶႃႈႁဝ်းဢၢၼ်ႇၽိတ်းဢၢၼ်ႇၽူၼ် ဢၢၼ်ႇထွႆႈၵႂၢမ်းဢမ်ႇထုၵ်ႇမႅၼ်ႈ ပေႃးဝႃႈၼႆၸိုင် ယွမ်းၼွမ်းယႂ်ႇၼမ်ထိုင်ယူႇၶႃႈ။ မႂ်ႇသုင်တင်းသဵင်ႈၶႃႈ။